ဝၼ်းသုတ်းထၢႆႉၼႆႉၶႃႈၼေႃႈ။ ဝၼ်းသုတ်းထၢႆႉ ပဵၼ်ဝၼ်းပွႆးသုတ်းထၢႆႉၶႃႈ မိူဝ်ႈၼႆႉ။ ၵေႃႈတေႁၢင်ႈႁႅၼ်းဢဝ် ၶုၼ်ႁၢင်ႈ ဢၼ်ပဵၼ်ႁၢင်ႈမႃႉၶဝ်ၸိူဝ်းၼၼ်ႉၶႃႈၼႃႇ တေၵႂႃႇပႂ်ႉႁပ်ႉဢဝ်ၸဝ်ႈဝေႇသၼ်ႇတီႈ တၢင်းလႂ်ဝၢၼ်ႈၼမ်ႉတႃးပုၼ်ႉၶႃႈၼေႃႈ။ ဢေႃႈ ဝၼ်းတိုၵ်ႉသေႃႇၵၼ် ႁွင်ႉၵၼ်မႃး ၸူႉၵၼ်ဝႆႉၼႆၶႃႈၼေႃႈ။ ပုၼ်ႉၼေႃႈ။ လဵဝ်ၼႂ်းၵျွင်းၼႆႉ။ ၼႆႉၵေႃႈ တိုၵ်ႉႁၢင်ႈႁႅၼ်း ႁူၼ်ႇၸမႃႇ တေသႂ်ႇၼေႃႇၵူၺ်ႈၼေႃႇ ဝႆႉတီႈၽၵ်းတူၵၼ်ၼႆၶႃႈၼႃႇ။ တေသႂ်ႇဝႆႉတီႈၽၵ်းတူၵၼ်ၼႆၵေႃႈ ပႂ်ႉႁပ်ႉဢဝ် ၸဝ်ႈဝေႇသၼ်ႇတရႃႇ ၸဝ်ႈဝေႇသၼ်ႇတရႃႇၼႆၶႃႈၼႃႇ။ တၢင်းႁူဝ်ၶဝ်ၼႆႉၵေႃႈ တေပဵၼ်ၽူႈသိၼ်ၼၢႆးသိၼ်ၶႃႈ မႃးၼွၼ်းၵျွင်းၶႃႈၼေႃႈ။ မႃးၵေႃႈ တင်းၽူႈသိၼ်ၼၢႆးသိၼ်ဢေႇ တင်းမီးတင်းၽူႈၼႃး သိၼ်ပႃးဢေႇ ၵေႃႈတေဢွၼ်ၵၼ် ႁၢင်ႈႁႅၼ်းဢေႇ မႃး ၵႂႃႇႁပ်ႉဢဝ် ၸဝ်ႈဝေႇသၼ်ႇ ၶဝ်ႈမႃးၼႆၶႃႈၼေႃႈ။ ၶႃႈ တင်းၵေႃႈ တေႁၢင်ႈႁႅၼ်း ႁူၼ်ႇၸမႃႇ ပႂ်ႉႁပ်ႉဝႆႉ တီႈၽၵ်းတူၼေႃႈ။ ၵၼၵဝတီႇၼႆႉၶဝ်ၼႆႉ ဢွၼ်ၵၼ်ႁၢင်ႈႁႅၼ်းပိုၼ်ႁၢတ်ႇၵႅဝ်ႈ ပိုၼ်ငိုၼ်းပိုၼ်ၶမ်းဝႆႉၶႃႈ။ ၶမ်ႈမႃးၵေႃႈ တေဢွၼ်ၵၼ်ပိုၼ်ႁၢတ်ႇၵႅဝ်ႈၼႆႉၶႃႈၼေႃႈ။ ၶမ်ႈမႃး ႁဝ်းမႃးတူၺ်းၸွမ်းၵၼ်ၶႃႈ။ ၵေႃႈတေမီးလုၵ်ႈဢွၼ်ႇ တင်းလုၵ်ႈဢွၼ်ႇၵူၼ်းလူင်ၶႃႈၼေႃႈ ပိူဝ်ႈၵဵပ်းပိုၼ်ႁၢတ်ႇၵႅဝ်ႈ ပိုၼ်ငိုၼ်းပိုၼ်ၶမ်းၶႃႈ။ တူၵ်းယဝ်ႉၶႃႈ တူၵ်းယဝ်ႉၶႃႈ ပိုၼ်ယဝ်ႉၶႃႈ။ ၸႃႇတၼၵၼၵဝတီႇၼႆႉၵေႃႈ တေပဵၼ် ၸွမ်တွင်းၶႃႈၼေႃႈ။ ပီႈၼွင်ႉၸွမ်တွင်းၶဝ်ၼႆႉၶႃႈၼေႃႈ မႃးႁပ်ႉဢဝ်ပဵၼ်ၸႃႇတၼ ၽုၵ်ႇထမ်းၵၼၵဝတီႇၶႃႈ။ ၶဝ်ၵေႃႈမႃးႁပ်ႉဢဝ်တၢင်းလူႇ တၢင်းတၢၼ်းၶဝ် မႃးပႂ်ႉယၢတ်ႇၼမ်ႉဢဝ်ၶႃႈၼေႃႈ။ မႃး မႃးယဝ်ႉ။ ဝႃႈ။ တေၸႃႉ ဢၼ်ၸုတ်ႇမိူဝ်ႈလဵဝ် သဵင်ႈသၢမ်ပူၵ်ႇၼႆႉ။ ၵမ်းပူၵ်ႇ လီတူၺ်း လီတူၺ်းၼေႃႈ။ ၸဵတ်းပူၵ်ႇ ၸဵတ်းပူၵ်ႇၼေႃႈ။ ၸဵတ်းပူၵ်ႇ ပႅတ်ႇပူၵ်ႇၼႃႇ။ ယဝ်ႉ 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 ယဝ်ႉ။ ၼႆႉၵေႃႈ တေၶိၵ်ႉၶုတ်းႁူး တႃႇတေသႂ်ႇပူၵ်ႇၶႆႇၼႆႉၼေႃႈ။ တႃႇတေသႂ်ႇပူၵ်ႇၶႆႇၼႆႉ။ ၼႆႉၶႃႈ တေဢဝ်ပူၵ်ႇၶႆႇၼႆႉ ၽင်လူင်းၵႂႃႇၼႂ်းႁူးၵႂႃႇၼႆၵေႃႈ ၸုတ်ႇၶႃႈၼေႃႈ။ อย่าพบจี้นะ จี้ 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 อย่าพบจี้ ร่วมพันตี้ให้ก่อน ร่วมพันตี้ จี้ จี้ อันนี้แค่วันเดียว ไปเลย ไปนะ เจ้า ผมว่าไปนี่แหละ อ๋อ เออ ยังก็ว่าแหละ เออ เอา อัน ยันเสื้อให้ขึ้นมากูกลัว เฮ้ย สัตว์ปังนะมึงนะ เฮ้ย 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 เฮ้ย